ဢေႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉႁဝ်းၶဝ်ၼႆၶႃႈၼေႃႈ။ မိူဝ်ႈၵႆႈၼႆႉ ႁဝ်းၶႃႈတေလႆႈႁၼ်ၼႂ်းၶၢဝ်ႇသူၺ်ႇပီႇမေႇ တႅမ်ႈလူင်းမႃးထႅင်ႈယဝ်ႉၼႆၶႃႈၼေႃႈ။ ၶၢဝ်ႇသူၺ်ႇပီႇမေႇၼႆႉၵေႃႈ ပဵၼ်ၶၢဝ်ႇပီႈၼွင်ႉၸၢဝ်းတဢၢင်းၼႆၶႃႈၼေႃႈ။ ပီႈၼွင်ႉၸၢဝ်းပလွင်ၼႆၶႃႈ ပီႈၼွင်ႉၸၢဝ်းတဢၢင်း ၸၢဝ်းပလွင်ၼႆၶႃႈၼေႃႈ။ တႅၼ်းတၢင်ၸိူဝ်ႉၶိူဝ်းပလွင်ၶဝ်တင်းမူတ်းၼႆၶႃႈၼေႃႈ။ ၶၢဝ်ႇသူၺ်ႇပီႇမေႇၶႃႈၼႃႈ တႅမ်ႈဝႆႉၽၢႆႇမၢၼ်ႈၶႃႈ။ တႅမ်ႈဝႃႈႁိုဝ်ၼႆ မိူဝ်ႈလဵဝ်ၼႆႉၼႆဝႃႈ တပ်ႉသိုၵ်း SSPP ၼႂ်းပႃႇတီႇမႂ်ႇသုင်ၸိုင်ႈတႆးၼႆဝႃႈ ဢၼ်တီႈၶဝ်မႃးလၵ်ႉမူၵ်းယူႇသဝ်းဝႆႉ ၸွမ်းၼႂ်းထိူၼ်ႇၼႂ်းပႃႇ ၼႂ်းၸႄႈဝဵင်းၼမ်ႉၶမ်းၼႆႉ မႃးၵဵပ်းၶွၼ်ႇ ၸဝ်ႈၶူၵ်ႉၸၢၵ်ႈၼႆဝႃႈ ဢၼ်ၸၢဝ်းပလွင်ႁဝ်းၼႆဝႃႈၼႃႇ ၼိုင်ႈလိူၼ်ၼိုင်ႈပွၵ်ႈၼႆၶႃႈဝႃႈၼေႃႈ။ ၸဝ်ႈၶူၵ်ႉၸၢၵ်ႈ ၸၢဝ်းပလွင်လႄႈ ၸၢဝ်းတႆး ၸိူဝ်းၼႆႉၶႃႈၼႃႇ ၼႂ်းပိုၼ်ႉတီႈ TNLA ၶဝ်ၵုမ်းၵမ် ၸႄႈဝဵင်းၼမ်ႉၶမ်းၼႆၶႃႈၼေႃႈ။ ၼႆႉၵေႃႈ ၵဵပ်းၼမ်ၼႃၼႆဝႃႈ ၸဝ်ႈၶူၵ်ႉၸၢၵ်ႈဝႃႈ ႁဝ်းၶႃႈၵေႃႈ ဢမ်ႇလႆႈၵိၼ်သင်ၼႆ ၵမ်းၼႆႉ ၼိုင်ႈလိူၼ်ၼႆႉ လႆႈသႂ်ႇပၼ်ၶဝ်ၼိုင်ႈပွၵ်ႈၼႆၶႃႈဝႃႈၼႃႇ။ ၵမ်းၼႆႉၼႆႉ ၸဝ်ႈၶူၵ်ႉၸၢၵ်ႈ ပီႈၼွင်ႉၸၢဝ်းပလွင်ၶဝ်ၵေႃႈ ပိူၼ်ႈၵေႃႈ ၵႂႃႇတၢင်ႇလိၵ်ႈထိုင် တပ်ႉသိုၵ်းတဢၢင်း TNLA ၶဝ်ၼႆၶႃႈၼေႃႈ။ ႁႂ်ႈတပ်ႉသိုၵ်းတဢၢင်း TNLA ၶဝ် ၵႅတ်ႇၶႄႁႄႉၵင်ႈပၼ် လွင်ႈၽေးဢၼ် SSPP မႃးၵဵပ်းၶွၼ်ႇၼၼ်ႉၶႃႈၼေႃႈ။ တီႈၸၢဝ်းပလွင်ၶဝ် ၸၢဝ်းတႆးၶဝ် တီႈၼႂ်းၼႃႈတီႈ TNLA ၶဝ်ၵုမ်းၵမ်ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ TNLA ၼႆႉၵေႃႈ ၵႂႃႇယိုဝ်းလႆႈမႃးတီႈမၢၼ်ႈတဵင်ႈၵဝ်ႇၶႃႈၼႃႇ။ မိူဝ်ႈၵူႈပွၵ်ႈ မိူဝ်ႈ TNLA ၶဝ်ဢမ်ႇယိုဝ်း ၶဝ်ၵေႃႈသမ်ႉဢမ်ႇယိုဝ်းမၢၼ်ႈၶႃႈၼေႃႈ။ TNLA ၶဝ်ယိုဝ်းမၢၼ်ႈ ၶဝ်ၵေႃႈသမ်ႉၵႂႃႇယိုဝ်းၸွႆႈ။ ၵမ်းၼႆႉ ပေႃးဝႃႈပိူၼ်ႈပေႉမၢၼ်ႈယဝ်ႉ ပိူၼ်ႈလႆႈယဝ်ႉ ႁမ်ႉၶႂ်ႈလႆႈၵေႃႈၼႆၼႃႇ ႁမ်ႉလၵ်ႉၽိုတ်ႉၶဝ်ႈၸိမ်ၶဝ်ႈယူႇႁိူၼ်းၼႆလႄႈ ၵႂႃႇၵဵပ်းၶွၼ်ႇ ၵႂႃႇၵူႈတီႈၵူႈတၢင်းဢႃႇ။ ၵူၺ်းၵႃႈ ၵႂႃႇၵဵပ်းၶွၼ်ႇၺႃးၸၢဝ်းၶိူဝ်းပလွင်ၼႆႉ ပိူၼ်ႈဢမ်ႇယွမ်းၼႆၶႃႈၼေႃႈ။ ပိူၼ်ႈတေၸႂ်ႉ ပိူၼ်ႈတၢင်ႇလိၵ်ႈထိုင် တပ်ႉသိုၵ်းတဢၢင်း TNLA LA ၶွင်ပိူၼ်ႈၶႃႈၼေႃႈ။ ဢၼ်ႁႂ်ႈဢဝ် TNLA ၼႆႉ လိုပ်ႈပႅတ်ႈ SSPP ဢၼ်မီးယူႇတီႈၼႂ်းထိူၼ်ႇၼႂ်းပႃႇ ၼႂ်းၸႄႈဝဵင်းၼမ်ႉၶမ်းၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၼႂ်းမိူဝ်ႈၼႂ်းဝဵင်းၼႆႉၵေႃႈ TNLA ၶဝ်ယူႇသဝ်းဢဝ်ၶႃႈၼေႃႈ။ SSPP ၼႆႉ ဢမ်ႇႁတ်းယူႇဢဝ်ၶႃႈ။ ၼႂ်းဝဵင်းၼႆႉၶႃႈၼႃႇ လၵ်ႉယူႇၼႂ်းထိူၼ်ႇၼႂ်းပႃႇ ႁႂ်ႈၼၼ်ႉၵႃႈၼၼ်ႉၵူၺ်း။ မီးၵူၼ်းပႅတ်ႇ ၵူၼ်းၵဝ်ႈ ၵူၼ်း 10 ဢၼ်ႁေ ၵမ်းပၢႆႈၵႂႃႇၸွၵ်းၼၼ်ႉ ပၢႆႈမႃးၸွၵ်းၼႆႉ ႁဵတ်းၽီတွင်လိူင် ႁႂ်ႈၼၼ်ႉၵူၺ်းၶႃႈ။ SSPP ၶဝ်ယူႇၼႂ်းဝဵင်း ၼႂ်းၸႄႈဝဵင်းၼမ်ႉၶမ်း ၼႂ်းဝဵင်းဢမ်ႇၸႂ်ႈၶႃႈၼေႃႈ။ ၵမ်းၼႆႉ ႁမ်ႉယွၼ်းၶွၼ်ႇၶူၵ်ႉၸၢၵ်ႈ ၸဝ်ႈၶူၵ်ႉၸၢၵ်ႈတိၵ်းတိၵ်းၼႆ။ ၵမ်းၼႆႉ ၸဝ်ႈၶူၵ်ႉၸၢၵ်ႈ ၸၢဝ်းပလွင်ၶဝ် ပိူၼ်ႈၵေႃႈဢမ်ႇၶၢမ်ႇလႆႈ ပိူၼ်ႈၵေႃႈတၢင်ႇလိၵ်ႈထိုင် TNLA။ လွင်ႈၼႆႉၵေႃႈ TNLA ၶဝ်တေၸႂ်ႉၶိုၼ်ႈၵႃးပေႃႇတႅတ်ႈထႅင်ႈၶႃႈၼေႃႈ။ တူၺ်းလၢႆးၼႆႉတႄႉ လႅပ်ႈတေၺႃးၵႃးပေႃႇတႅတ်ႈထႅင်ႈဢေႃႈၶႃႈၼေႃႈ။ SSPP ၶႃႈၼႃႇ ပဵၼ်ႁိုဝ်ၶႃႈ SSPP ႁဝ်း။ ပေႃးပဵၼ်ၸၢဝ်းတႆးႁဝ်းတႄႉ မၵ်းမၼ်ႈဝႃႈပဵၼ်ၶဵၼ်ၵေႃႉထီႉၼိုင်ႈၼႆ လိုပ်ႈပၼ်ပီႈၼွင်ႉမိူင်းၵိုင်ၼႆ ပေႃးၶႂ်ႈႁၢမ်းမူတ်းယဝ်ႉၶႃႈၼႃႇ။ မိူင်းၵိုင်တင်းဝၢၼ်ႈၼွၵ်ႈၼႃးပၢင်ၼႆႉ ဢမ်ႇၵွမ်ႉၵႃႈဝၢၼ်ႈႁူဝ်ၼႃးၵူၺ်းၶႃႈၼႃႇ။ ၸွမ်းဝၢၼ်ႈၼွၵ်ႈၼႃးပၢင်ၼႆႉ လိုပ်ႈၼမ်ၼႃႇ ႁၢမ်းၼမ်ပႄႇၸႂ်ၶႃႈ လၢႆးၶႃႈမိူင်းၵိုင်ၸိူဝ်းၼႆႉၶႃႈၼႃႇ။ ၼႆႉၽီမိုဝ်းၶွင် SSPP ႁဵတ်းပၼ်ႁင်းတႆးႁဝ်းၶႃႈၼေႃႈ။ ၵမ်းၼႆႉ ၶဝ်ၵႂႃႇၵဵပ်းၶွၼ်ႇၺႃးၸၢဝ်းၶိူဝ်းပလွင်ဝႃႈ တၢင်းၼမ်ႉၶမ်းၼႆႉတႄႉ သိုၵ်းပလွင် TNLA တေလိုပ်ႈၶဝ်ထႅင်ႈၶႃႈၼႃႇ တေၶိုၼ်ႈၵႃးပေႃႇတႅတ်ႈထႅင်ႈၼႆ။ တီႈမိူင်းမိတ်ႈၵေႃႈ ပေႃးၶဝ်ဢမ်ႇထွႆၼႆ ပိူၼ်ႈတေဢဝ်လၢႆးၵွင်ႈၵၢင်ႇလၢၵ်ႈၼၢၵ်ႈႁေ လွၵ်းလၢႆးသိုၵ်းႁေ ၵႄႈၶႆၵႄႈလိတ်ႈဢဝ်ၼႆၶႃႈၼေႃႈ။ ႁၢင်ႈႁႅၼ်းဝႆႉၶႃႈ SSPP ႁဝ်းၶဝ်ၶႃႈၼေႃႈ။ ပေႃးတွၼ်ႈတႃႇတႆးႁဝ်းတႄႉ သူၵျႃႉၼႃႇၶႃႈၼေႃႈ။ ပေႃးတွၼ်ႈတႃႇပီႈၼွင်ႉ TNLA ႁဝ်းတႄႉ ႁူၵ်းၵႄႉ ႁူၵ်းၵႄႉၶႃႈၼေႃႈ။ ထႅင်ႈဢိတ်းၼႆႉ ၵႃးပေႃႇတႅတ်ႈ ၵႃးပေႃႇတႅတ်ႈၼႆတီႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။